ပေႃးၶႂ်ႈႁၼ်ၸေႇတၼႃႇ ၸႂ်ၵၢမ်ႇ ၵၢမ်ႇဢၼ်ဝႃႈၼၼ်ႉ ၵုသူဝ်ႇၵၢမ်ႇ ဢၵုသူဝ်ႇၵၢမ်ႇ။ တၢင်းလီၵေႃႈ တၢင်းလီၵေႃႈပဵၼ်ၵၢမ်ႇ တၢင်းၸႃႉၵေႃႈပဵၼ်ၵၢမ်ႇ။ ၵွပ်ႈပိူဝ်ႈၸိူင်ႉၼၼ် ဢၼ်ႁဝ်းၸူးပွင်တႄႇတင်ႈတင်းမူတ်းၼႆႉပဵၼ်ၵၢမ်ႇ။ ႁဵတ်းတႃႇၼၵေႃႈ တႃႇၼၵုသူဝ်ႇၵၢမ်ႇ၊ ႁဵတ်းသီႇလၵေႃႈ သီႇလၵုသူဝ်ႇၵၢမ်ႇ၊ ႁဵတ်းၽႃႇဝၼႃႇၵေႃႈ ၽႃႇဝၼႃႇၵုသူဝ်ႇၵၢမ်ႇ၊ ႁဵတ်းဝိပသၼႃႇၵေႃႈ ပဵၼ်ဝိပသၼႃႇၵုသူဝ်ႇၵၢမ်ႇ ဝႃႈၼႆ။ ၵူၺ်းၵႃႈ ၵၢမ်ႇၼႆႉ တႄႉတႄႉၼႆၵေႃႈ ၵၢမ်ႇမၼ်းဝႃႈၼၼ်ႉ မီးဝႆႉဢမဵဝ်းမဵဝ်း။ ၵွပ်ႈပိူဝ်ႈမႃးပၼ်ၼႂ်းလေႃးၵလူင်ၼႆႉ ၸွမ်းလူၺ်ႈၵၢမ်ႇႁဝ်းၼၼ်ႉ ၸင်ႇမႃးပဵၼ်မႃးမီးၼႂ်းလေႃးၵလူင်ၼႆႉ ဢမဵဝ်းမဵဝ်း။ ၵွပ်ႈပိူဝ်ႈၸိူင်ႉၼႆ ၽူႈထွမ်ႇတြႃးၶဝ် တင်းမူတ်းတင်းသဵင်ႈ ဢၼ်လူဝ်ႇမေႃလိူၵ်ႈယွႆႈ ဢၼ်လူဝ်ႇမေႃလိူၵ်ႈႁႃ လွင်ႈတႄႇတင်ႈပုၵ်းႁဵတ်းၵၢၼ်ၵၢမ်ႇ ၼႆႉပဵၼ်ဢထိၵဢယေးယႂ်ႇပိူင်ၼိုင်ႈ။ ပွင်တႃႇၼသေဢမ်ႇဝႃႈ ပွင်သီႇလသေဢမ်ႇဝႃႈ ပွင်ၽႃႇဝၼႃႇသေဢမ်ႇဝႃႈ ႁဵတ်းၵၢၼ်ဢီႈသင်သေဢမ်ႇဝႃႈ ၽူႈမၼ်းပဵၼ်ၵၢမ်ႇယဝ်ႉ။ ၵူၺ်းၵႃႈ မၼ်းပဵၼ်ၵၢမ်ႇဝႃႈၼႆသေတႃႉၼႆၵေႃႈ ပေႃးဢမ်ႇမေႃပွင်ၼၼ်ႉ ပေႃးၼႆ ၵၢမ်ႇၼၼ်ႉ ၸၢင်ႈၽိတ်းၸၢင်ႈပိူင်ႈတႄႉတႄႉ။ ၵွပ်ႈပိူဝ်ႈၸိူင်ႉၼႆ ၵၢမ်ႇမၼ်းဝႃႈၼႆ မၼ်းမီးဝႆႉလၢႆမဵဝ်း၊ မီးဝႆႉလၢႆမဵဝ်းလႄႈ ပေႃးၼႆ ၵၢမ်ႇလမ်ၼၼ်ႉမဵဝ်းၼိုင်ႈ၊ ၵၢမ်ႇၽိူၵ်ႇၼၼ်ႉမဵဝ်းၼိုင်ႈ၊ ၵၢမ်ႇလမ်လႄႈ ၵၢမ်ႇၽိူၵ်ႇ လေႃးၵၼ်မဵဝ်းၼိုင်ႈ၊ ၵၢမ်ႇဢၼ်လေႃးသင်ၼၼ်ႉ ဢၼ်လမ်လေႃး ဢၼ်ၽိူၵ်ႇလေႃး ဢၼ်လႅင်လေႃး ၵၢမ်ႇတီႈထၢၼ်ႈထၢၼ်ႈမဵဝ်းၼိုင်ႈၵူၺ်း၊ ပွင်ၵၼ်မီးၵၢမ်ႇလၢႆမဵဝ်း၊ မီးၵၢမ်ႇသီႇမဵဝ်း။ ၼႂ်းၵႃႈၵၢမ်ႇသီႇမဵဝ်းၼႆႉ ၵၢမ်ႇလမ်မၼ်းဝႃႈၼၼ်ႉတႄႉ မၼ်းပဵၼ်ၵုသူဝ်ႇ ဢၵုသူဝ်ႇၵၢမ်ႇ တၢင်းၵၢၼ် ၵၢၼ်ဢၵုသူဝ်ႇ ၵၢၼ်ဢပျတ်ႈ ၵၢၼ်တုၸရိတ်ႉ သၢၼ်ႇသၢၼ်ႇ ဢၼ်ၼၼ်ႉတႄႉ ၵူႈတီႈမၼ်းပဵၼ်ဢၵုသူဝ်ႇၵၢမ်ႇ ၽူႈဝႃႈမၼ်းလီ။ ၵႃႈတီႈၼႂ်းပုတ်ႉထၽႃႇသႃႇႁဝ်းၼႆႉတႄႉ ၽႂ်ၼႆၵေႃႈ တေႃႇတေငိူင်ႉလႅဝ်ၽၢင်ၽၢင်မၼ်းတႄႉ။ ပေႃးဝႃႈ လွင်ႈလီတၢင်းလူင် လွင်ႈၸိမ်ႇၸႂ်တၢင်းလူင် ပေႃးၼႆတႄႉ ၽူႈငိူင်ႉလႅဝ်ၵူႈၵေႃႉ။ ၵူၺ်းၵႃႈ ၵၢမ်ႇၽိူၵ်ႇဝႃႈၼႆ ဢၼ်ႁဝ်းပွင်တႃႇၼ ဢၼ်ႁဝ်းပွင်သီႇလ ဢၼ်ႁဝ်းပွင်ၽႃႇဝၼႃႇ မဵဝ်းလႂ်သေဢမ်ႇဝႃႈ ၵၢၼ်တၢင်းလီၵုသူဝ်ႇၼႆႉ ၵႃႈတီႈၼႂ်းပုင်ႇၺၵိရိယႃႇ 7 ပႃးၼႆႉတႄႉ ၽူႈမၼ်းပဵၼ်ၵၢမ်ႇၽိူၵ်ႇသၢၼ်ႇသၢၼ်ႇ ၼေႃႈ။ ၼႆႉၼႆၵေႃႈ ၸိူဝ်းဢၼ်တၵႃႇႁဝ်းၶဝ် သူၵဝ်ႁႃႉ ယူႇၼႂ်းပုတ်ႉထၽႃႇသႃႇၼႆႉတႄႉ ၽူႈၸူမ်းႁဵတ်းၸူမ်းပွင် ၸူမ်းႁႃ ၸူမ်းၽႄႈ ၸူမ်းထၢၵ်ႈ ၵူႈၵေႃႉယဝ်ႉ။ ပေႃးဝႃႈဢမ်ႇလႆႈႁဵတ်းၼႆ ၸင်ႇတေၵဵဝ်ႇလႄႈ ၵဵဝ်ႇ။ ၸင်ႇဝႃႈ ဢၼ်ၼႆႉ ၵၢမ်ႇလမ်လႄႈ ၵၢမ်ႇၽိူၵ်ႇ လေႃးၵၼ်ၼႆလႃႇ မၼ်းၼႆႉ ပေႃးပွၵ်ႈပဵၼ်မႃး ပေႃးၼၼ် ၵၢမ်ႇလမ်လႄႈ ၵၢမ်ႇၽိူၵ်ႇ ဢၼ်ဝႃႈၼၼ်ႉ မၼ်းပဵၼ်ဢီႈသင်။ ၵၢမ်ႇလမ်လႄႈ ၵၢမ်ႇၽိူၵ်ႇ ဢၼ်ဝႃႈၼၼ်ႉ ဢၼ်ႁဝ်းလႆႈမႃး ဢုပမႃႇမၼ်း ၵႂႃႇလၵ်ႉမႃးလႄႈသင် ၵႂႃႇၸူၼ်မႃးလႄႈ ၵႂႃႇလႅၼ်မႃးလႄႈသင် ၸႃႉၵႂႃႇ လွင်ႈဢမ်ႇၸိုဝ်ႈဢမ်ႇၸႂ်ႈ ၸင်ႇသမ်ႉႁဵတ်းမႃးယူႇ။ ဢုပမႃႇမၼ်း ၶၢႆၼိူဝ်ႉၶၢႆၼင် ၶၢႆပူၶၢႆပႃ ႁဵတ်းတၢမ်ငႃးမူးၸိူဝ်း လႆႈမႃး။ ၼႂ်းၵႃႈလႆႈမႃးသေတႃႉၼႆၵေႃႈ သမ်ႉဢဝ်မႃးလူႇ သမ်ႉဢဝ်မႃးတၢၼ်း သမ်ႉဢဝ်မႃးႁဵတ်းၵၢၼ်ၵုသူဝ်ႇ။ မိူဝ်ႈဢၼ်ၵႂႃႇႁဵတ်းၵၢၼ်ၼၼ်ႉ ပဵၼ်ဢၵုသူဝ်ႇ၊ သမ်ႉဢဝ်မႃးၽေႉထၢပ်ႈၼၼ်ႉ ပဵၼ်ၵုသူဝ်ႇ။ ဢၼ်ၼၼ်ႉႁွင်ႉဝႃႈ ၵၢမ်ႇလၢႆလေႃး၊ ၵၢမ်ႇလဵဝ်ၼႃႇ ၵၢမ်ႇလမ်လႄႈ ၵၢမ်ႇၽိူၵ်ႇလေႃးၵၼ် ပဵၼ်ၵၢမ်ႇလၢႆလေႃး။ ၼႂ်းလေႃးၵလူင်ႁဝ်းၼႆႉ ဢမ်ႇပဵၼ်ၸိူင်ႉၼႆလေႃး။ ၵွပ်ႈပိူဝ်ႈၸိူင်ႉၼၼ် ၵုသူဝ်ႇၵၢမ်ႇဢၼ်မႃးပၼ်ႁဝ်းၼႆႉ မိူၼ်ၼင်ႇၵႂၢမ်းမၢၼ်ႈၶဝ်ဝႃႈ ဢူၵ်းယေႃးယေႃး ၸဝ်ႉယေႃးယေႃး ဢၼ်ၶဝ်ဝႃႈၼၼ်ႉ။ တီႈၸၢင်ႈဝႃႈ လႆႈၵိၼ်ၶဝ်ႈလီ မီးမၼ်းယူႇၼႆသေတႃႉၵေႃႈ မၼ်းသမ်ႉပႃးႁတ်း ပႃးမႃးၵိၼ်မၢၵ်ႇသၢႆး ၵိၼ်ယၢပ်ႇဝႆႉ ၵၢမ်ႇလၢႆလေႃး။ ၵုသူဝ်ႇႁဝ်းလီသေတႃႉၼႆၵေႃႈ ဢမ်ႇလွတ်ႈ တၢင်းယၢပ်ႇတၢင်းၽိုတ်ႇ၊ ဢမ်ႇလွတ်ႈတၢင်းတုၵ်ႉၶၶၢၼ်ၸႂ်၊ ဢမ်ႇလွတ်ႈတၢင်းႁွၼ်ႉတၢင်းမႆႈ၊ မၼ်းပဵၼ်ၵၢမ်ႇလၢႆလေႃး။ ၶႂ်ႈဝႃႈပဵၼ်ၵၢမ်ႇၽိုတ်ႇသၢၼ်ႇသၢၼ်ႇၼႆၵေႃႈ ပဵၼ်လႆႈ၊ ၶႂ်ႈဝႃႈပဵၼ်ၵၢမ်ႇလမ်သၢၼ်ႇသၢၼ်ႇၼႆၵေႃႈ ၽႂ်ဢမ်ႇႁဵတ်း။ ၸင်ႇဝႃႈ ႁၢင်ႈပဵၼ် ၵေႃႉၵေႃႉယေႃးၵေႃႉ မိူၼ်ၼင်ႇမၢၼ်ႈၶဝ်ဝႃႈၼၼ်ႉ လေႃးၵၼ်ဝႆႉ ၼႂ်းၵုသူဝ်ႇလႄႈ ဢၵုသူဝ်ႇ သွင်ဢၼ်လေႃးၵၼ်ၼၼ်ႉ ႁွင်ႉဝႃႈ ၵၢမ်ႇလၢႆးလေႃး။ ၸင်ႇဝႃႈ ၼႂ်းၵၢမ်ႇသၢမ်ပႃး သၢမ်ဢၼ်ၼႆႉတႄႉ တၵႃႇႁဝ်းၶဝ်သူၵဝ်ႁႃး ယူႇမႃးၼႂ်းမၼ်း ပဵၼ်မႃးၼႂ်းမၼ်း လွၼ်ႉလွၼ်ႉ။ ဢၼ်ၶႂ်ႈတႄႇတူဝ်ၼူဝ်း သေႃႇသိုၵ်းသူၼ်းထိုင်တၵႃႇႁဝ်း ပေႃးပဵၼ်ၵၢမ်ႇလီၵၢမ်ႇမျၢတ်ႈသၢၼ်ၶၢၼ် ဢၼ်ၼႆႉ လူဝ်ႇမေႃပွင်ႇတႄႉတႄႉ။ ၵၢမ်ႇလီၵၢမ်ႇမျၢတ်ႈၼႆႉ လူဝ်ႇလႆႈမေႃပွင်ႇဝႆႉ။ မိူၼ်ၼင်ႇၵၢမ်ႇ ၶဝ်ဝႃႈ ၵၢမ်ႇလမ်ဝႃႈၼႆၼႆႉၵေႃႈ မၼ်းၵႂႃႇ တိရိတ်ႉသၢၼ်ႇၽုင်ၶဝ် ပိၵ်ႉၸႃႇၽုင်ၶဝ် ဢတုရၵႄႇၽုင်ၶဝ် ဢပႄႇၽုင်ၶဝ် ၸိူဝ်းဝႃႈ ၸႃႉၵႃႇဝႃႈၵႂႃႇၸိူဝ်းၼၼ်ႉ ဢပႄႇငရၢႆးလူင်ၸိူဝ်းၼၼ်ႉ တၵ်းတေလႆႈၶၢမ်ႇ တၵ်းတေလႆႈၵဵၼ် တၵ်းတေလႆႈထူပ်းလႆႈၺႃးဝႃႈ။ ဢၼ်ပဵၼ်ၵၢမ်ႇၽိူၵ်ႇၼုင်ႈၼၼ်ႉ သၢၼ်းသၢၼ်း သမ်ႉတေတၵ်းလႆႈ သုၵတိၶျၢမ်းသႃႇ မိူင်းၽီမိူင်းၵူၼ်း။ တႄႇဝႃႈ မၼ်းၽၢၼ်ႇလႆႈၼၼ်ႉ မၼ်းၸင်ႇမႃးလေႃးလႄးၵၼ်ဝႆႉ ၸင်ႇပဵၼ်ၵၢမ်ႇလီၵၢမ်ႇၸႃႉလူင် လေႃးလႄးၵၼ်ဝႆႉ။ ဢၼ်ပၼ်ဢၵျူဝ်းၼႂ်းလေႃးၵလူင်ၼႆႉ ၸင်ႇဝႃႈ ပေႃးတဵမ်ထူၼ်ႈ။ ၼႂ်းၵႃႈၵၢမ်ႇလီသၢၼ်းသၢၼ်းၼႆႉ ၵၢမ်ႇၽိူၵ်ႇၵေႃႈဢမ်ႇလေႃး ၵၢမ်ႇလမ်ၵေႃႈဢမ်ႇလေႃး ၵၢမ်ႇလၢႆးလေႃးၵေႃႈဢမ်ႇပဵၼ် ပဵၼ်ၵၢမ်ႇလီသၢၼ်းသၢၼ်းၼႆႉ ပဵၼ်ဢီႈသင်ၵေႃႈၼႆႉ ပဵၼ်ဝိပသ်သၼႃႇၵၢမ်ႇ။ ၵၢမ်ႇဢၼ်ၼႆႉ ဢမ်ႇလေႃးဢီႈသင်။ တႄႇဝႃႈ ယႃႇပေႁႂ်ႈမၼ်းလေႃးဢီႈသင်ၼႆ တေလႆႈႁဵတ်းၵိဝ်ႉ တေလႆႈႁဵတ်းပွင် တေလႆႈႁဵတ်းၽေး တေလႆႈႁဵတ်းထၢပ်ႈ ပွၼ်ႈ မိူၼ်ၼင်ႇဝႃႈယဝ်ႉ ဢၼ်ႁဝ်းပွင်မႃး ၵၢၼ်ၵုသူဝ်ႇတၢင်းလူင် ႁဵတ်းမႃးသၢင်ႈမႃး ၵုသူဝ်ႇတၢင်းလူင်ၼႆႉ ပေႃးမႃးႁႃတႄႇတင်ႈ ၶိူင်ႈလူႇတၢင်းတၢၼ်း ၶိူင်ႈၵျၢင်ႉတၢင်းၵမ် မဵဝ်းလႂ်သေဢမ်ႇဝႃႈ ၵေႃႈမိူဝ်းမုင်ႈမွင်းတွင်းတႃႇ ၽဝသမ်ႇပတိ ၽေႃးၵသမ်ႇပတိ ၽဝၽီ ၽဝၵူၼ်း ၸီးၸိင်ႇၽီ ၸီးၸိင်ႇၵူၼ်း ၶျၢမ်းသႃႇၽီ ၶျၢမ်းသႃႇၵူၼ်း ၼႂ်းၵႃႈၵၢမ်ႇဢၼ်ၼၼ်ႉၼၼ်ႉ လႆႈလူႇၸိူင်ႉႁိုဝ်ၵေႃႈ သေဢမ်ႇဝႃႈ လႆႈတၢၼ်းၸိူင်ႉႁိုဝ်ၵေႃႈ သေဢမ်ႇဝႃႈ ၵူၺ်းႁူႉမိူဝ်းပထၼႃႇ သူးတွင်းမွင်းၽႂ်ၶႂ်ႈလႆႈ ယိူင်းဢၢၼ်းတီႈဢၼ် ၶျၢမ်းသႃႇၽီ ၶျၢမ်းသႃႇၵူၼ်း တီႈၼၼ်ႉၼၼ်ႉ မၼ်းပဵၼ်ဢီႈသင်ၵွၼ်ႇ ၵၢမ်ႇဢၼ်ၼၼ်ႉ မၼ်းပဵၼ်ဝႆႉ တၼႃႇဢွၼ်တႄႇ တၼႃႇဢွၼ်တင်ႈ တၼႃႇဢွၼ်ႁႄႉ ႁဵတ်းသင်ဝႃႈၼႆ ၵွပ်ႈပိူဝ်ႈၸႂ်ထႃႇယၢမ်းမိူဝ်ႈၸိူၵ်ႈ ၶႂ်ႈလႆႈၽႂ်မွင်းတွင်းတႃႇ ဢၼ်ပဵၼ်ၽဝၽီ ၽဝၵူၼ်း ၸီးၸိင်ႇၽီ ၸီးၸိင်ႇၵူၼ်း ဢၼ်ၼၼ်ႉႁွင်ႉဝႃႈတၼႃႇ။ ၸႂ်ၶႂ်ႈလႆႈၼၼ်ႉပဵၼ်တၼႃႇ ၸႂ်ၸပ်းၸွႆး ၵၢမ်ႇလႆႈၼၼ်ႉပဵၼ်ဢုပတၢၼ်ႇ။ ဢၼ်ႁဝ်းမိူဝ်းႁဵတ်းၵၢၼ်ၵုသူဝ်ႇ တႃႇၼလႄႈ လႄႈသင် သီႇလလႄႈသင် ၽႃႇဝၼႃႇလႄႈသင် ၼၼ်ႉပဵၼ်သင်ႇၶႃႇရ ၵႃႇမၽဝ။ ၸင်ႇဝႃႈ တၼႃႇ ဢုပတၢၼ်ႇ ၵႃႇမၽဝ ဝႃႈၼႆ ၼႂ်းပတိၸ်ႉၸသမုပ်ႉပၢတ်ႈၼႆႉ ႁႄႉဝႆႉ ၼႂ်းပိတ်ႉၸုပၼ်ႇ ဢၵျွင်းသမုတယၼၼ်ႉ ၸင်ႇဝႃႈ ပေႃးမၼ်းပဵၼ်တၼႃႇဢွၼ်ႁူဝ် တၼႃႇဢွၼ်ႁဵတ်း တၼႃႇဢွၼ်တႄႇဢွၼ်သၢင်ႈ တၢင်းလူင်ၼႆႉ မၼ်းတၵ်းတေလႆႈပဵၼ်ၵၢမ်ႇလၢႆးလေႃး မူတ်းမူတ်းသဵင်ႈသဵင်ႈယဝ်ႉ။ ၵွပ်ႈပိူဝ်ႈၸိူင်ႉၼႆ ယႃႇပေႁႂ်ႈမၼ်းပေႃးလေႃးၼၼ်ႉ လူဝ်ႇၸုၵ်းဢီႈသင်လႃႇ တၼႃႇ မႃႇၼ တိတ်ႉထိ ပပိၺ်ႇၸ တြႃးသၢမ်ပႃး။ တၼႃႇဢၼ်ဝႃႈၼၼ်ႉ မိူၼ်ၼင်ႇဝႃႈ ပဵၼ်ၸႂ်ထႃႇယၢမ်း မိူဝ်ႈၸိူၵ်ႈၼႅတ်ႈသၵ်း ၸပ်းပဵၼ် ဢုပတၢၼ်ႇ ဢၼ်မိူဝ်ႈၸိူၵ်ႈ ဢၼ်ၸပ်းပဵၼ်ဝႆႉ ႁွႆႈၸွႆးဝႆႉ ၵႃႇမၽဝ ဢၼ်ပူၵ်းပွင် ႁဵတ်းသၢင်ႈၵၢၼ်လီ ၵၢၼ်ၸႃႉတၢင်းလူင်ၼၼ်ႉ ပဵၼ်ၵႃႇမၽဝ။ ၼႂ်းၶဝ်ၸိူဝ်းၼႆႉ ပဵၼ်တၼႃႇဢူးၸီးဝႆႉ။ ၵႂၢမ်းမၢၼ်ႈၶဝ်ဝႃႈ တၼႃႇဢူးၸီး၊ ၵႂၢမ်းတႆးလူင်ၶဝ်ဝႃႈ တၼႃႇဢွၼ်ႁူဝ်။ တၼႃႇၼၼ်ႉ မၼ်းၸွမ်းၽၢႆႇယၢမ်းမိူဝ်ႈၸိူၵ်ႈ ၶႂ်ႈလႆႈပဵၼ်တၼႃႇ။ ၵၢမ်ႇလႆႈၸူးႁႂ်ႈလႆႈ ၸပ်းၸွႆးၽႂ်မွင်းတွင်းတႃႇ မၼ်းပဵၼ်ဢုပတၢၼ်ႇ။ ၵမ်းၼႆႉ ႁဝ်းၸင်ႇၸၢင်ႈႁဵတ်း ၸၢင်ႈပွင် ၸၢင်ႈၽေး ၸၢင်ႈထၢပ်ႈၼၼ်ႉထၢပ်ႈ ၸၢင်ႈလူႇ ၸၢင်ႈတၢၼ်း ၸၢင်ႈၵျၢင်ႉ ၸၢင်ႈၵမ် ၼၼ်ႉပဵၼ်ၵႃႇမၽဝ။ ၸိူဝ်းၼႆႉၼႆႉ ပဵၼ်ဝႆႉ ဢၼ်ဢွၼ်ႁူဝ်ထူဝ်းတၢင်းမၼ်း ပဵၼ်ဢဝိၸ်ႉၸႃႇတၼႃႇ။ ၸင်ႇဝႃႈ တၼႃႇ မႃႇၼ ဢၼ်ဝႃႈၼၼ်ႉ မၼ်းပဵၼ်ႁူဝ်ၸႂ်ၽႅၼ်သုင် ၸႂ်မႃႇၼ ဢၼ်ၼၼ်ႉ ၸႂ်မႃႇၼ ၸႂ်သမ်ႇၸႂ်ၸွမ်း ပေႃးလႆႈလူႇလႆႈတၢၼ်း လႆႈၽေးလႆႈထၢပ်ႈ ၽႂ်ဢမ်ႇလူႇလႆႈၸိူင်ႉၵဝ် ၽႂ်ဢမ်ႇတၢၼ်းလႆႈၸိူင်ႉၵဝ် ၽႂ်ဢမ်ႇမၢၵ်ႈၸိူင်ႉၵဝ် ၽႂ်ဢမ်ႇမီးၸိူင်ႉၵဝ် ၽႂ်ဢမ်ႇၶႅၼ်းၸိူင်ႉၵဝ် ၽႂ်ဢမ်ႇႁူႉၸိူင်ႉၵဝ် ၽႂ်ဢမ်ႇႁၼ်ၸိူင်ႉၵဝ် ၽႂ်ဢမ်ႇတၢၼ်ႇၵဝ်။ ၵဝ် ဢၼ်ဝႃႈၼၼ်ႉ သမ်ႉပဵၼ်တိတ်ႉထိ သၵ်ႉၵႃႇယတိတ်ႉထိ။ ၸင်ႇဝႃႈ ပေႃးမၼ်းတင်းလေႃးယူႇ တၼႃႇ မႃႇၼ တိတ်ႉထိ ပပိၼ်ႇၸ တြႃးၼႆႉ တႄႉတေလႆႈပဵၼ်ၵၢမ်ႇလၢႆလေႃး တီႈၵၢမ်ႇပဵၼ်ၵၢမ်ႇလၢႆ တီႈၵၢမ်ႇ ၸင်ႇဝႃႈ မၼ်းၵေႃႈပဵၼ်ၵၢမ်ႇလီသၢၼ်သၢၼ် ၵၢမ်ႇလီၼိပ်ႉပၢၼ်ႇသၢၼ်သၢၼ်။ သင်ပဵၼ်ၶမ်းၵေႃႈ ယႃႇပေႁႂ်ႈပေႃးလေႃးတွင်းလေႃးတိုၼ်းၼၼ်ႉ ႁၼ်မၼ်းပေႃးပဵၼ်ၶမ်းဢၼ်ၶၢမ်ႇၾႆး ၶမ်းၸႅတ်ႈၶမ်းၸၢင်ႇၼၼ်ႉ ၵၢမ်ႇၼႆႉၵေႃႈ တူၺ်းၼႆႉၼင်ႇၼၼ် ယႃႇပေႁႂ်ႈမၼ်းပေႃးလႆႈလေႃးဢိတ်း ႁႂ်ႈမၼ်းပေႃးပဵၼ်ၵၢမ်ႇလီၵၢမ်ႇသၢၼ် ဢၼ်လူဝ်ႇမေႃလိူၵ်ႈမေႃယွႆး။ ၸင်ႇဝႃႈ တေလႆႈလိူၵ်ႈလႆႈယွႆးလႃႈ တေပွင်တႃႇၼသႅမ်ႇဝႃႈ တေပွင်သီႇလသႅမ်ႇဝႃႈ တေပွင်ၽႃႇဝၼႃႇသႅမ်ႇဝႃႈ တေလႆႈဢဝ်ၺၢၼ်ႇၼၼ်ႉတူၺ်း။ ဢေႃႈ ၺၢၼ်ႇတူၺ်း ဢၼ်ဝႃႈၼၼ်ႉ တေတူၺ်းဝႃႈ ထိုင်ဝႃႈ ၵဝ်ယွၼ်း ၽဝသီႇၵေႃႈၼႆၸိုင် တၵ်းတေလႆႈမိူဝ်းလႆႈ မိူဝ်းလႆႈမိူဝ်းပဵၼ် တူဝ်ၵိူတ်ႇ တူဝ်ထဝ်ႈ တူဝ်ပဵၼ် တူဝ်တၢႆ လူင်းမိူင်းၽီ။ ထိုင်ဝႃႈ ၵဝ်မိူဝ်းၶႂ်ႈလႆႈ ၽဝသၢမ်ၵေႃႈ တူၺ်းၼႆႉ မိူၼ်ၼင်ႇၼၼ် တၵ်းတေလႆႈမိူဝ်းၵိူတ်ႇ မိူဝ်းထဝ်ႈ မိူဝ်းပဵၼ် မိူဝ်းတၢႆ မိူင်းသၢမ်။ ထိုင်ဝႃႈ ၵဝ်ၶႂ်ႈလႆႈ ၸီးၸိၼ်ႇၽီ ၸီးၸိၼ်ႇၵူၼ်း ၸီးၸိၼ်ႇသၢင်ၵေႃႈ ၸီးၸိၼ်ႇၶျၢမ်းသႃႇ ဢၼ်ဝႃႈၼၼ်ႉ မဵဝ်းဢၼ်သိုၵ်းသမ်ႉဝႆႉ ယၢၼ်ႇသူႇမဵဝ်းငႃးပႃး ယၢၼ်ႇသူႇလူင်ႁႃႈပႃး။ ပေႃးယၢၼ်ႇသူႇႁႃႈ ပေႃးမၼ်းလွတ်ႈယၢၼ်ႇသူႇႁႃႈပႃး ပေႃးၼႆ တၵ်းတေလႆႈမႆႈၸႂ် သီၸႂ် ၶူမ်ၸႂ် ထုၵ်ႉၸႂ်ၸွမ်းမၼ်း ဢၼ်ဝႃႈ သေႃးၵ ပရိတေႇဝ တုၵ်ႉၶ တေႃးမၼတ ဢုပႃႇယႃႇတ လူင်ၸိူဝ်းၼၼ်ႉ တၵ်းတေမႃး။ ၵွပ်ႈပိူဝ်ႈၸိူင်ႉၼင်ႇၼၼ်ၼၼ်ႉ ဢမ်ႇၽႂ်ႇ ဢမ်ႇမွင်း ဢမ်ႇတွင်း ဢမ်ႇတႃႉ ဢၼ်လႂ်ယဝ်ႉ။ ၵူၺ်းႁၼ်လွင်ႈတုၵ်ႉၶလူင် သင်ႇသႃႇရဝတ်ႉတုၵ်ႉၶလူင် ၵူဝ်ႁႄဢိမ်ႇမိူဝ်ႇ ၸၢင်ႇၸၢၼ်း ၸၢင်ႇၸင်း တိုၼ်ႇၽၢၼ်ႇ ယွင်ႇယၢၼ် ၵူဝ်ႁႄဝႆႉႁႄလႄႈ ၵူၺ်းၶႂ်ႈၽႂ်ႇမွင်းတွင်းတႃႉ ဢေႇႁႃ မၵ်ႉၽူဝ်ႇၼိပ်ႉပၢၼ်ႇ တီႈဢၼ်ပူၼ်ႉလွတ်ႈ တၢင်းၵိူတ်ႇ တၢင်းထဝ်ႈ တၢင်းပဵၼ် တၢင်းတၢႆ တၢင်းႁၢႆႉ တၢင်းမႆႈ တၢင်းၶီလူင်ၼၼ်ႉ ၵူၺ်းဝႃႈၼႆၼႆလႄႈ တႄႇတင်ႈပူၵ်းႁဵတ်းၼၼ်ႉ ၸင်ႇတေပဵၼ်ၵၢမ်ႇလီၵၢမ်ႇၺႃး။ ၸင်ႇဝႃႈ တေလႆႈႁိုဝ်တူၺ်းလႃႇ ၵၢမ်ႇၸိူဝ်းၼႆႉ ပေႃးၼႆ ဢုပမႃႇမၼ်း ၸေႇတၼႃႇဝႃႈၼႆ ၸေႇတၼႃႇ ၸႂ်ၶႂ်ႈလူႇၶႂ်ႈတၢၼ်းႁဝ်းၼၼ်ႉ မိူဝ်ႈမၼ်းပေႃႇပဝ်ႇပဵၼ်မႃး မိူဝ်ႈႁဝ်းၸဵၼ်းၸႃးၼၼ်ႉ ဢဝ်သင်ၵဝ်လႆႈလူႇၸိူဝ်းၼႆႉ သင်ၵဝ်လႆႈလူႇၶဝ်ႈသွမ်း သင်ၵဝ်လႆႈလူႇသၢင်ႇၵၢၼ်း သင်ၵဝ်လႆႈလူႇၵျွင်း သင်ၵဝ်လႆႈၶၢမ်ႇသၢင်ႇၶၢမ်ႇၸၢင်း ၸႂ်ၸေႇတၼႃႇ ပေႃႇပဝ်ႇပဵၼ်မႃးၼၼ်ႉ တူၺ်းလူႇၵွၼ်ႇ။ ပေႃးဢဝ်ဝိပသ်သၼႃႇၺၢၼ်ႇ သမ်ႇမႃႇတိတ်ႉထိၼၼ်ႉ မႃးယႃႉၵွၼ်ႇ ၸႂ်ၼၼ်ႉ မၼ်းပဵၼ်ဢီႈသင် ၸႂ်ၸေႇတၼႃႇၼၼ်ႉၵေႃႈ ပဵၼ်ဢၼိၸ်ႉၸႃႇဝႃႈၼႆ။ ပေႃႇမႃးႁႂ်ႈလူႉဝႆႉ ပဵၼ်မႃးႁႂ်ႈလူႉဝႆႉ လႆႈႁၼ်။ ပေႃးဝႃႈၺၢၼ်ႇႁဝ်းၼၼ်ႉၵေႃႈ မိူဝ်ႈတူၺ်းမၼ်းၵေႃႈ ၼႃႇၵူဝ်မၼ်းတေလႆႈလူႉ ဢေႃႈ မၼ်းၵေႃႈပဵၼ်လူႉ ပဵၼ်လူႉဢၼ်ဝႃႈၼၼ်ႉ မၼ်းၺႄးလႆႈ ပဵၼ်ပွၵ်ႈသွင် ႁွင်ႉဝႃႈပဵၼ်လူႉ။ ဢုပမႃႇမၼ်း မိူၼ်ၼင်ႇၸႂ်ၸေႇတၼႃႇ တၵႃႇႁဝ်းၶဝ်မိူဝ်ႈဝႃး ၸႂ်ၸေႇတၼႃႇ ၶႂ်ႈထွမ်ႇတြႃးမိူဝ်ႈဝႃး ၸႂ်ၸေႇတၼႃႇ ၶႂ်ႈငိၼ်းတြႃးမိူဝ်ႈဝႃး ပဵၼ်မိူဝ်ႈဝႃး လူႉမိူဝ်ႈဝႃး ဢမ်ႇပႃးမႃးမိူဝ်ႈၼႆႉႁေ ၸႂ်ၸေႇတၼႃႇ မိူဝ်ႈၼႆႉ ႁင်းမိူဝ်ႈၼႆႉ ဢမ်ႇၵႂႃႇလေႃးမိူဝ်ႈဝႃးႁေ ပေႃႇပွၵ်ႈတီႈလဵဝ်။ ဢုပမႃႇမၼ်း သဵင်တြႃးဢၼ်ငိၼ်းမိူဝ်ႈဝႃး ပဵၼ်တီႈၼိူဝ်ႁူ လူႉတီႈၼိူဝ်ႁူၵမ်းလဵဝ်။ ၸႂ်ႁူမ်ၸူမ်းၸွမ်း သဵင်တြႃးၼၼ်ႉၼႆၵေႃႈ ပဵၼ်မိူဝ်ႈဝႃး လူႉမိူဝ်ႈဝႃးၵမ်းလဵဝ်။ ၽူႈမိူဝ်ႈဝႃး ဢမ်ႇပႃးမႃးမိူဝ်ႈၼႆႉ။ ၸႂ်ဢၼ်ငိၼ်းတြႃးမိူဝ်ႈၼႆႉလႄႈသင် ၸႂ်ၸေႇတၼႃႇဢၼ်ႁူမ်ၸူမ်းမိူဝ်ႈၼႆႉလႄႈသင် ပေႃႇမိူဝ်ႈၼႆႉ ပဵၼ်မိူဝ်ႈၼႆႉ ပေႃႇတီႈလဵဝ် ပဵၼ်တီႈလဵဝ် လူႉတီႈလဵဝ်။ ပေႃႇၵႃႈတီႈၼိူဝ်ႁူ လူႉၵႃႈတီႈၼိူဝ်ႁူ ဢမ်ႇၵႂႃႇလူႉတီႈတႃ ဢမ်ႇၵႂႃႇလူႉတီႈၶုၼ်ၼင်ႇၵူၺ်း။ ၸင်ႇဝႃႈ ၸႂ်ၸေႇတၼႃႇၵေႃႈ ပဵၼ်ၸိူင်ႉၼင်ႇၼၼ်ယဝ်ႉ။ ၵႃႇယၵမ်ႇ မိူဝ်ႈတူဝ်ႁဝ်းႁဵတ်း၊ ဝၸီႇၵမ်ႇ မိူဝ်ႈသူပ်းႁဝ်းလၢတ်ႈ၊ မၼေႃးၵမ်ႇ မိူဝ်ႈၸႂ်ႁဝ်းၸၢင်ႈႁဝ်းပွင်။ ၼႂ်းၶဝ်ၸိူဝ်းၼႆႉ ပဵၼ်သင်ႇၶႃႇရတြႃး ဝိပရိၼႃႇမတ မဵဝ်းၸၢင်ႈပွၵ်ႈပႅၼ်ႇလွၼ်ႉလွၼ်ႉ ပဵၼ်ၼႆႉ ပဵၼ်ယဝ်ႉၼႆ မၼ်းတေမီးဝႆႉၸႂ် မၼ်းလူႉဝႆႉ။ ယူႇယူႇ သမ်ႉၶိုၼ်းပဵၼ်မႃးဢၼ်မႂ်ႇ ဢၼ်ၵဝ်ႇၼၼ်ႉလူႉၵႂႃႇ ဢၼ်မႂ်ႇၼၼ်ႉသမ်ႉမႃးတၢင်ႇထႅင်ႈ။ ၸိူင်ႉၼႆ ပုတ်ႈပႆ ပုတ်ႈပႆ ပႅၼ်ႇၵၼ်ယူႇတိၵ်းတိၵ်း ႁွင်ႉဝႃႈ ဝိပရိၼႃႇမတ ဢၼိၸ်ႉၸလၵ်ႉၶၼႃႇ။ ဝိပရိၼႃႇမတ ဢၼ်ဝႃႈမၼ်းၸၢင်ႈပွၵ်ႈပႅၼ်ႇ လၵ်ႉၶၼႃႇ ဢၼ်ဝႃႈႁၢင်ႈၽၢင်မၼ်း ၸၢင်ႈပဵၼ်လႄႈလူႉၵူၺ်း။ ၸင်ႇဝႃႈ ၵႂၢမ်းၽြႃးပဵၼ်ၸဝ်ႈဝႃႈ ဢၼိၸ်ႉၸ ၵႂၢမ်းတႆးဝႃႈ ပဵၼ်လူႉ ဝႃႈၸိူင်ႉၼႆဝႆႉ။ ၸင်ႇဝႃႈ ပေႃးဢဝ်ဝိပသ်သၼႃႇၺၢၼ်ႇမႃးတူၺ်း ပေႃးၼႆ ဢေႃႈ ၸႂ်ၸေႇတၼႃႇၵေႃႈ ၸၢင်ႈပဵၼ်လူႉ၊ ၸႂ်သတ်ႉထႃႇၵေႃႈ ၸၢင်ႈပဵၼ်လူႉ၊ ဢီႈသင်ၵေႃႈ ၸၢင်ႈပဵၼ်လူႉ ပေႃးၼႆ ႁၼ်ႁူႉမၼ်းပဵၼ်ယူႇ လူႉယူႇၼၼ်ႉ ပေႃးၼႆ ဝိပသ်သၼႃႇၺၢၼ်ႇ သမ်ႇမႃႇတိတ်ႉထိ။ ပေႃးမၼ်းပဵၼ်ဝိပသ်သၼႃႇၺၢၼ်ႇ သမ်ႇမႃႇတိတ်ႉထိ မိူဝ်းႁၼ်ၼိူဝ်ၺၢၼ်ႇ မိူဝ်းႁၼ်ၼိူဝ် ၸႂ်ဢၼ်ပဵၼ်မႃး ၸႂ်ၸေႇတၼႃႇဢၼ်ပဵၼ်မႃးၸိူဝ်းၼႆႉ ၸႂ်သတ်ႉထႃႇဢၼ်ပဵၼ်မႃးၸိူဝ်းၼႆႉ ႁၼ်မၼ်းပဵၼ်ယူႇ လူႉယူႇ ၵမ်းၸႂ်ႁူပေႃႇႁေ ပဵၼ်ႁေ လူႉႁေ ၸႂ်တႃပေႃႇႁေ ပဵၼ်ႁေ လူႉႁေ ၸႂ်ၶူႈၼင်ပေႃႇႁေ ပဵၼ်ႁေ လူႉႁေ ၸႃႉၵႂႃႇၸိူဝ်းၼၼ်ႉ ဢၼ်ႁူႉၸွမ်း ႁူႉၸွမ်းယူႇၵူႈၵမ်းၼၼ်ႉ မၼ်းပဵၼ်ၸွမ်းမႃး။ ပေႃးမၼ်းပဵၼ်ၸွမ်းမႃးယဝ်ႉၸိူင်ႉၼႆ ၵႃႈၼႆႉၼႆႉ တၼ်ႇႁႃႇၵေႃႈဢမ်ႇပႃး၊ တၼ်ႇႁႃႇဢၼ်တေထႃႇယၢပ်ႇမူၺ်ႉၸဵၵ်ႈမၼ်းဢမ်ႇပႃး၊ မႃႇၼ ဢၼ်တေႁူဝ်ၸႂ်ၽႅၼ်သုင်ၸွမ်းမၼ်းၼႆႉၵေႃႈ ဢမ်ႇၸၢင်ႈႁဵတ်းပႃး၊ တိတ်ႉထိ ဢၼ်ဝႃႈပဵၼ်ၵဝ်ပဵၼ်မႂ်းၼႆႉၵေႃႈဢမ်ႇပႃး၊ ႁဵတ်းသင်ဢမ်ႇပႃး ပေႃးတၼ်ႇႁႃႇၼႆႉၵေႃႈ လႆႈႁၼ်မၼ်းပဵၼ်ယူႇ လူႉယူႇၼၼ်ႉ ဢမ်ႇၸၢင်ႈထႃႇယၢပ်ႇမၼ်း ဢမ်ႇၸၢင်ႈၼႅတ်ႈထႃႇ။ မႃႇၼ ဢၼ်တေဝႃႈ မိူဝ်းပဵၼ်ႁူဝ်ၸႂ်ၽႅၼ်သုင် မႃႇၼ ၵဝ်လီ ၵဝ်ၵျႃႉ ၵဝ်ၶႅမ်ႉ ၶူဝ်းၵဝ် ၶွင်ၵဝ် ဢုတ်ႉၸႃႇၵဝ် ဢၼ်ဝႃႈၼၼ်ႉ မီး လႆႈမိူဝ်းႁၼ်မၼ်းပဵၼ်ယူႇ လူႉယူႇၼၼ်ႉၵူၺ်း။ တိတ်ႉထိ ဢၼ်ဝႃႈပဵၼ်ၵဝ် ပဵၼ်မႂ်း ပဵၼ်ပုၵ်ႉၵူဝ်ႇ သတ်ႉတဝႃႇ ၵဝ်လူႇ ၵဝ်တၢၼ်း ၵဝ်ၵိၼ် ၵဝ်ယမ်ႉ ၵဝ်ၵႂႃႇ ၵဝ်ပႆ ၵဝ်ၵျၢင်ႉ ၵဝ်ၵမ်ၼၼ်ႉ မၼ်းမီးယုၵ်ႉ မီးၼၢမ်ႇ မီးၶၼ်ႇထႃႇႁႃႈပႃးၵူၺ်း။ ၼႂ်းၵႃႈယုၵ်ႉၼၢမ်ႇၶၼ်ႇထႃႇလူင် ၸိူဝ်းၼႆႉၼႆႉၵေႃႈ သမ်ႉပဵၼ်ယူႇ လူႉယူႇ ၵူႈၶိင်ႇၵူႈယၢမ်းၼၼ်ႉ လႆႈၺၢၼ်ႇမိူဝ်းႁၼ်ၼၼ်ႉ ႁွင်ႉဝႃႈ ဝိပသ်သၼႃႇ သမ်ႇမႃႇတိတ်ႉထိ။ ၸင်ႇဝႃႈ ပေႃးႁၼ်ၸိူင်ႉၼၼ်ႁေလႄႈ ၺၢၼ်ႇႁဝ်းမိူဝ်းႁူႉၸိူင်ႉၼၼ်ႁေလႄႈ ဢဝ်ပိၺ်ႇၺႃႇႁူႉတီႈဢေႃႈ။ ၽဝၽီ ၽဝၵူၼ်း ၶီႈၶိမ်ႇၽီ ၶီႈၶိမ်ႇၵူၼ်း ၸႃႉၵႂႃႇၸိူဝ်းၼႆႉ ၼႂ်းလေႃးၵလူင် 31 ၽုင်ၼႆႉ ပဵၼ်တုၵ်ႉၶလူင် သဵင်ႈသဵင်ႈဝႃႈၼႆ လႆႈၺၢၼ်ႇၼၼ်ႉ မိူဝ်းႁၼ်တုၵ်ႉၶ။ ၸင်ႇဝႃႈ ႁိုဝ်ဝႆႉ တုၵ်ႉၶတၸ်ႉၸႃႇၵူႇ ပၺ်ႇၸႃႇမု ဝႃႈၼႆမႃး။ တုၵ်ႉၶတၸ်ႉၸႃႇ ပၺ်ႇၸႃႇမု ဢၼ်ဝႃႈၼၼ်ႉ မၼ်းႁူႉၸၵ်းတီႈမၼ်းပဵၼ်တုၵ်ႉၶ။ တုၵ်ႉၶတၸ်ႉၸႃႇ ဢၼ်ဝႃႈၼၼ်ႉ တုၵ်ႉၶမၼ်းမၼ်ႈၵိုမ်းဝႆႉ။ ၼႂ်းလေႃးၵလူင်ၼႆႉ တုၵ်ႉၶမၼ်ႈၵိုမ်းဝႆႉ၊ တုၵ်ႉၶသႄႇၺႄးဝႆႉ။ ႁဵတ်းသင်တုၵ်ႉၶသႄႇၺႄးမၼ်ႈၵိုမ်း၊ ၵွပ်ႈမိူဝ်ႈပဵၼ်ၵႃႈလႂ်ၵေႃႈ တေလႆႈပဵၼ်တုၵ်ႉၶ၊ ၵွပ်ႈမိူဝ်ႈလႆႈၶၼ်ႇထႃႇဢၼ်လႂ်ၵေႃႈ တေလႆႈပဵၼ်တုၵ်ႉၶ။ ပေႃးလႆႈႁၼ်ၸိူင်ႉၼင်ႇၼၼ်ယဝ်ႉ ပေႃးဢၼ်ၸင်ႇႁွင်ႉဝႃႈ တုၵ်ႉၶတၸ်ႉၸႃႇ ပၺ်ႇၸႃႇမု သမုတယတၸ်ႉၸႃႇ ပႄႇမု။ သမုတယတၸ်ႉၸႃႇ ပႄႇမု ပေႃးၼႆ ၸႂ်ထႃႇယၢၼ်ႇၼႆႉ သမ်ႉမိူဝ်ႈၸဵမ်ၼိူဝ် ၽဝသမ်ႇပတိ ၽေႃးၵသမ်ႇပတိ ၼိူဝ်ၽဝၽီ ၽဝၵူၼ်း ၶီႈၶိမ်ႇၽီ ၶီႈၶိမ်ႇၵူၼ်း ၸႂ်ထႃႇယၢၼ်ႇၼႆႉ သမ်ႉၼႆႉမီး။ ပေႃးဢမ်ႇမီး ပေႃးၼႆ တၼ်ႇႁႃႇလူင်ၼၼ်ႉ ၸုၵ်းဝႆႉ တၢႆဝႆႉ။ တၼ်ႇႁႃႇလူင်ၼၼ်ႉ ၸုၵ်းဝႆႉ တၢႆဝႆႉယဝ်ႉ ပေႃးၼႆ ၺၢၼ်ႇဢၼ်မိူဝ်းႁၼ်ထိုင်ၸိူဝ်းၼႆႉ ႁွင်ႉဝႃႈ မၵ်ႉၵတၸ်ႉၸႃႇ။ ၸႂ်တၼ်ႇႁႃႇတၢႆဝႆႉၼၼ်ႉ သမုတယတၸ်ႉၸႃႇ ပႄႇမု။ မၵ်ႉၵတၸ်ႉၸႃႇ ၵႂၢမ်းမု ပေႃးၼႆ ၵမ်းၵမ်းႁၼ်ပဵၼ်လူႉ ၶၼ်ႇထႃႇပဵၼ်လူႉ ယုၵ်ႉၼၢမ်ႇပဵၼ်လူႉ ဢီႈသင်ပဵၼ်မႃးၵေႃႈလူႉ ပဵၼ်ႁေလူႉ၊ ၸႂ်ပဵၼ်မႃးၵေႃႈပဵၼ်ႁေလူႉ၊ ၸႂ်ပေႃႇမႃးၵေႃႈပဵၼ်လူႉ၊ ဢၼ်လႂ်ပေႃႇမႃးၵေႃႈပဵၼ်လူႉၼႆႉ ၵႃႈတီႈၼႂ်းၶၼ်ႇထႃႇႁဝ်းၼႆႉ ၼႂ်းၵႃႈၶၼ်ႇထႃႇႁႃႈပႃးၼႆႉ ႁၼ်မၼ်းပဵၼ်ယူႇလူႉယူႇ ၵူႈၶိင်ႇၵူႈယၢမ်းၼၼ်ႉ ႁွင်ႉဝႃႈ မၵ်ႉၵတၸ်ႉၸႃႇ ၵႂၢမ်းမု။ ၼိရေႃးထတၸ်ႉၸႃႇ ယၢမ်းမဝ်ႇၵျူဝ်းမု ပေႃးမၼ်းပဵၼ်ယဝ်ႉ ဢမ်ႇမီးယဝ်ႉ။ မိူၼ်ၼင်ႇဢၼ်တၵႃႇႁဝ်းၶဝ်ပဵၼ်မႃးမိူဝ်ႈဝႃးၼႆႉ ၸႂ်လီၵေႃႈပဵၼ်မႃး ၸႂ်ၸႃႉၵေႃႈပဵၼ်မႃး မႆႈပဵၼ်မႃး ၵတ်းပဵၼ်မႃး ၶိုၼ်ႈပဵၼ်မႃး ၶႅၼ်းပဵၼ်မႃး ၸႂ်လမ်ပဵၼ်မႃး ၶႆႈၸႃႉပဵၼ်မႃး ၸႂ်ပျေႃႇၸႂ်သိူဝ်းပဵၼ်မႃး ၸႂ်ၶီၸႂ်ၶူမ်ပဵၼ်မႃး ၸႂ်ၵိၼ်ပဵၼ်မႃး ၸႂ်ၼွၼ်းပဵၼ်မႃး ၸႂ်ၼူမ်ပဵၼ်မႃး ၸႂ်ႁၼ်ပဵၼ်မႃး ၸႂ်ငိၼ်းပဵၼ်မႃး ၸႂ်ၶီႈတိူဝ်ႉၼၼ်ႉပဵၼ်မႃး ၸႂ်ၸၢင်ႇၶီႇ ၸႂ်သဵၼ်းသႃႇ ၸႂ်ဝူၼ်ႉၼၼ်ႉပဵၼ်မႃး ပဵၼ်မႃးယူႇၼႆၵေႃႈ ပဵၼ်မိူဝ်ႈဝႃး လူႉမိူဝ်ႈဝႃး ဢမ်ႇပႃးမႃးမိူဝ်ႈၼႆႉ။ ၸႂ်မိူဝ်ႈၵၢင်ဝၼ်းၼၼ်ႉ ဢမ်ႇပႃးမႃးတေႃႈလဵဝ်။ ၸွင်ႇမၼ်းပဵၼ်ႁေလူႉႁေမႃး။ ဢၼ်မၼ်းပဵၼ်ႁေလူႉႁေမူတ်းၵႂႃႇၼၼ်ႉ ႁွင်ႉဝႃႈ ၼိရေႃးထ ချုပ်ငြိမ်း။ မၼ်းၸုၵ်းၵႂႃႇယဝ်ႉဢႃႈ။ ဢၼ်ၸုၵ်းၵႂႃႇၼၼ်ႉ ႁွင်ႉဝႃႈ ၼိရေႃးထတၸ်ႉၸႃႇ။ ပေႃးႁၼ်ထိုင်ဢၼ်မၼ်းၸုၵ်းၼၼ်ႉ ပေႃးၼႆ ၼိရေႃးထတၸ်ႉၸႃႇ မျၢတ်ႈမဝ်ႇၵျူဝ်းမု ႁႂ်ႈႁၼ်ထိုင် ၼိရေႃးထတၸ်ႉၸႃႇ။ တႄႉပေႃးႁၼ်ၸိူင်ႉၼႆလႄႈ တႄႇၸၢင်ႈၽုၵ်ႇႁဵတ်းၵၢၼ်လီၵုသူဝ်ႇတင်းမူတ်းၼႆႉ ဢမ်ႇဝႃႈတႃႇၼ ဢမ်ႇဝႃႈပွင်တႃႇၼ ဢမ်ႇဝႃႈပွင်သီႇလ ဢမ်ႇဝႃႈပွင်ၽႃႇဝၼႃႇ ႁဵတ်းမဵဝ်းလႂ်ၵေႃႈ မၼ်းပဵၼ်ၵၢမ်ႇလီ ၵၢမ်ႇမျၢတ်ႈ ၵၢမ်ႇသၢၼ်း၊ ၵၢမ်ႇလီသၢၼ်းသၢၼ်း ၵၢမ်ႇမျၢတ်ႈသၢၼ်းသၢၼ်း ႁေသင်ယဝ်ႉ။ ဢၼ်ၼႆႉ ပေႃးမၼ်းပၼ်မႃး ပေႃးၼႆ မၼ်းပၼ်မႃး ဢၼ်လီသၢၼ်းသၢၼ်း တိုၼ်းမီးဢၼ်လူဝ်ႇ တူၺ်းလူ ၼႂ်းလေႃးၵလူင်ႁဝ်းၼႆႉ ၵမ်ႈဝႃႈၽေးၽႆးဝႃႈ၊ ၵမ်ႈဝႃႈၽေးၽူႈလၵ်ႉၵူၼ်းၸူၼ်ဝႃႈ၊ ၵမ်ႈဝႃႈၽေးၸဝ်ႈမၢၵ်ႇၽူၼ်မႂ်ဝႃႈ၊ ၵမ်ႈဝႃႈၽေးၵူၼ်းၼႃႇလူဝ်ႇၼိၸႃၵၼ်ဝႃႈ၊ ၵုမ်ႇႁဝ်းထူပ်းႁဝ်းၺႃးၸိူင်ႉၼႆ ၵွပ်ႈပိူဝ်ႈဢီႈသင်၊ ၵွပ်ႈပိူဝ်ႈၵၢမ်ႇႁဝ်းၼၼ်ႉ မၼ်းပဵၼ်ၵၢမ်ႇလၢႆလေႃးမႃး။ ဢၼ်ႁဝ်းမႃးၺႃးၼႆႉ ၸင်ႇသမ်ႉလႆႈၵိၼ်ယူႇ ၸင်ႇသမ်ႉလႆႈဝႃႈယူႇ ၸင်ႇသမ်ႉပျေႉၸုင်ႇယူႇ၊ ၵူၺ်းၵႃႈ သမ်ႉလႆႈမႆႈၸႂ် ထုၵ်ႉၸႂ်ၸွမ်းယူႇ ၶီၸႂ်ၸွမ်းယူႇ လႆႈပဵၼ်သေႃးၵၸွမ်းယူႇ ၸိူင်ႉၼႆ ၵွပ်ႈပိူဝ်ႈၵၢမ်ႇၼၼ်ႉ မၼ်းသၢၼ်း မၼ်းဢမ်ႇၸႂ်ႈၵၢမ်ႇလီသၢၼ်းသၢၼ်း။ တႄႇဝႃႈ ပေႃးၶႂ်ႈလႆႈၵၢမ်ႇလီသၢၼ်းသၢၼ်း ပေႃးၼႆ လူဝ်ႇဢဝ်ဝိပသ်သၼႃႇၺၢၼ်ႇၼၼ်ႉႁဵတ်း ၸင်ႇတေပဵၼ်ၵၢမ်ႇလီသၢၼ်းသၢၼ်း။